မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉဝၼ်းထီႉ 15 လိူၼ်ထူၼ်ႈ 9 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းၸၼ်ၼႆႉၼေႃႈ၊ ၶၢဝ်းယၢမ်း 10 မူင်း 39 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ၊ မႃးႁူပ်ႉၺႃးၵၼ်တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈ။ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ၊ သဵင်ႁူဝ်ၸႂ်သၢဝ်သၢဝ်ၼေႃႈ ၽူႈတႅၼ်း SNLD ၼႆႉၼေႃႈ ပႃႇတီႇႁူဝ်သိူဝ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသွင် ပလိၵ်ႈမၢၼ်ႈဝဵင်းမိူင်းၼၢႆးၼႆႉၼေႃႈ တိုၵ်းယွၼ်းၶွၼ်ႇ လၢၼ်ႉၶၢႆၵုၼ်ႇယွႆႈယမ်း လႄႈ လၢၼ်ႉၶၢႆလဝ်ႈပီႇယႃႇၵူၼ်းမိူင်း ၸွမ်းဝၢၼ်ႈၼွၵ်ႈၼႃးပၢင် ဝႃႈၼႆ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ် တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ သဵင်ႁူဝ်ၸႂ်ၼႆႉၼေႃႈ သၢဝ်သၢဝ်ၼေႃႈ ၽူႈတႅၼ်း SNLD ပႃႇတီႇႁူဝ်သိူဝ် ဢၼ်ပဵၼ်ပႃႇတီႇတႆးႁဝ်းၶႃႈၼႆႉၼေႃႈ။ ၼႂ်းပႃႇတီႇႁူဝ်သိူဝ် SNLD ၼႆႉ မီးၼၢင်းယိင်းလႄႈ ၵူၼ်းၼုမ်ႇမၢဝ်ႇသၢဝ် ၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈ 370,000 ၼႆႉၼေႃႈ။ ၼၼ်ႉၼၼ်ႉ သဵင်ႁူဝ်ၸႂ်သၢဝ်သၢဝ်ၼေႃႈ ၽူႈတႅၼ်းပႃႇတီႇႁူဝ်သိူဝ် တူင်ႉတွတ်ႇၼိူဝ်ၵၢၼ်မိူင်းၸိူင်ႉႁိုဝ် ၶႂ်ႈပူၵ်းပွင်ဝၢၼ်ႈမိူင်းလႄႈ ယၢပ်ႇၽိုတ်ႇၸိူင်ႉႁိုဝ်ၵေႃႈ တေၶတ်းၸႂ်ဢွင်ႇပေႉ။ ၼၢင်းလၢဝ်ဝၼ်းၼႆႉ ပဵၼ်လုၵ်ႈယိင်းလူင်လုင်းႁွင်ၶမ်း ၼၢင်းၶမ်းယွင်ႇ ၸႃႇတိယူႇဝၢၼ်ႈၵုင်းၵျွင်း ပွၵ်ႉ 1 ဝဵင်းၵဵင်းတုင်။ ပီႈၼွင်ႉႁူမ်ႈတွင်ႉသွင်ၵေႃႉ ယၢမ်းလဵဝ် ဢႃႇယုမီး 25 ပီ ၶိုၼ်ႈႁဵၼ်းယဝ်ႉၸၼ်ႉၸွမ် ပၢႆးဢင်းၵိတ်ႉ။ ပၢင်လိူၵ်ႈတင်ႈ 2020 ၼႆႉ ယူႇၼႂ်းပႃႇတီႇႁူဝ်သိူဝ်သေ တေၶဝ်ႈၶႄႉၶဵင်ႇသၽႃးၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 1 ဝဵင်းၵဵင်းတုင် ၼႆယဝ်ႉ။ ဢၼ်ႁဝ်းၶႃႈၶဝ်ႈမႃးၼႂ်းၵၢၼ်မိူင်းၼႆႉ ယၢမ်းလဵဝ် မၼ်းပဵၼ်ၵၢပ်ႈပၢၼ်ဝၢၼ်ႈမိူင်း တီႇမူဝ်ႇၶရေႇသီႇ ၵူၼ်းၼုမ်ႇႁဝ်းၶႃႈ ၵေႃႈပဵၼ်ဢဵၼ်ႁႅင်းဢၼ်ၼိုင်ႈ တႃႇၸွႆႈႁၢပ်ႇၵၢၼ်ပၢႆးမိူင်း။ ပေႃးၶဝ်ႈၼႂ်းပႃႇတီႇ ၶဝ်ႈလိူၵ်ႈတင်ႈ တေၸၢင်ႈႁဵတ်းသၢင်ႈပွင်ပဵၼ်လႆႈ ၼင်ႇမုင်ႈမွင်းယူႇၼႆသေ ၸင်ႇၶဝ်ႈမႃးတူင်ႉၼိုင်ၼႂ်းၵၢၼ်ပၢႆးမိူင်းၼႆႉဢေႃႈ ဝႃႈၼႆ။ တွၼ်ႈတႃႇတေဢွင်ႇပေႉၼႆႉ ၶႃႈႁဝ်းတႄႉ ၶတ်းၸႂ်ႁႂ်ႈဢွင်ႇပေႉၶႃႈ။ တၢင်းႁဝ်းၶႃႈၼႆႉ ယုပ်ႈယွမ်းဝႆႉ လွင်ႈငိုၼ်းသေတႃႉ တေၶတ်းၸႂ်ႁႂ်ႈဢွင်ႇပေႉၶႃႈ။ ဢမ်ႇလႆႈႁူဝ်ပၢၵ်ႇတဵမ်ၵေႃႈ ႁႂ်ႈလႆႈမွၵ်ႈ 70 80 ၼႆဢေႃႈ။ ဢဵၼ်ႁႅင်းၵူၼ်းၸွႆႈ သူၼ်းတုမ်ၵေႃႈ ယုပ်ႈယွမ်းၽွင်ႈယူႇဢေႃႈ။ ယွၼ်ႉဝႃႈ ပဵၼ်ၶၢဝ်းတၢင်းပဵၼ်ၶူဝ်ႇဝိတ်ႉလႄႈ ဢမ်ႇပေႃးႁတ်းပွႆႇတူဝ်ပွႆႇၸႂ်ၵႂႃႇၸွမ်းမႃး ၶၢဝ်းတၢင်းသူၼ်းတုမ်ၼႆယဝ်ႉ။ ပေႃးႁဝ်းၶႃႈဢွင်ႇပေႉမႃးၼႆ တေပူၵ်းပွင်ၵၢၼ်ပၢႆးပိင်ႇၺႃႇ ပၼ်ၵူၼ်းမိူင်း ဝၢၼ်ႈမိူင်းႁဝ်းၶႃႈဢေႃႈ။ ၵွပ်ႈပိူဝ်ႈၼႂ်းမိူင်းႁဝ်းၶႃႈၼႆႉ ၵၢၼ်ပၢႆးပိင်ႇၺႃႇ ယုပ်ႈယွမ်းတင်းၼမ်။ တႃႇဝၢၼ်ႈႁဝ်းမိူင်းႁဝ်းၶႃႈ ႁႂ်ႈၶိုၼ်ႈယႂ်ႇၵေႃႈ ယုပ်ႈယွမ်းတင်းၼမ်။ ၶႂ်ႈလႅၵ်ႈလၢႆႈလွင်ႈၸိူဝ်းၼႆႉ ဝႃႈၼႆ။ ယွၼ်ႉပၢႆးပိင်ႇၺႃႇႁဝ်းၶႃႈ ယုပ်ႈယွမ်းလႄႈ ၵၢၼ်မိူင်းႁဝ်းၶႃႈၵေႃႈ ဢွၵ်ႇၵႂႃႇႁဵတ်း ၵူၼ်းမိူင်းႁဝ်းၶႃႈၵေႃႈ ဢွၵ်ႇၵႂႃႇႁဵတ်းၵၢၼ်ၼွၵ်ႈမိူင်းၵေႃႈ မီးတင်းၼမ်။ ပေႃးမီးပၢႆးပိင်ႇၺႃႇဢၼ်ၶႅမ်ႉၵေႃႈ တေၸၢင်ႈႁႃတၢင်းဢွၵ်ႇ တႃႇတေမီးၵၢၼ်မီးငၢၼ်းႁဵတ်းသေ ပူၵ်းပွင်ပၼ်လႆႈၵူၼ်းမိူင်းႁဝ်းၼၼ်ႉၶႃႈဢေႃႈ ဝႃႈၼႆ။ ၶႂ်ႈမီးလွင်ႈသုၼ်ႇလႆႈၽဵင်ႇပဵင်း လႄႈ ၶဝ်ႈမႃးၼႂ်းၵၢၼ်မိူင်း။ ၼၢင်းသႅင်ႁွမ်ၼႆႉ ပဵၼ်လုၵ်ႈယိင်းလုင်းလူင် လုင်းဢွင်ႇငႄႇ ပႃႈၼၢင်းလႃႉၸီႇၼႆႉၼေႃႈ ယူႇတီႈဝဵင်းလွၵ်ႉၸွၵ်ႇ ယဝ်ႉ ၸၼ်ႉၶူး ပၢႆးပိုၼ်းၼႃႇ မီးပီႈၼွင်ႉႁူမ်ႈတွင်ႉသွင်ၵေႃႉ သင်ပဵၼ်ၽူႈတႅၼ်းၵူၼ်းမိူင်းမႃး တေပူၵ်းပွင်ပၢႆးပိင်ႇၺႃႇလုၵ်ႈဢွၼ်ႇၼၢင်းယိင်း ႁႂ်ႈၵၢၼ်ၵမ်ႉထႅမ်ဝၢၼ်ႈမိူင်းႁႂ်ႈၶိုၼ်ႈယႂ်ႇၼႆယဝ်ႉဢေႃႈၶႃႈ။ ဢၼ်ၼႆႉၵေႃႈ ယူႇတီႈ ၽူႈတႅၼ်းၽွင်းၼႆႉၼေႃႈ ပႃႇတီႇတႆးႁဝ်းၶႃႈ ႁူဝ်သိူဝ်ၼႆႉၼေႃႈ ၵေႃႈ ပၢင်ၶေႉၶဵင်ႇၼႂ်းပၢင်လိူၵ်ႈတင်ႈ 2020 ၼႆႉၼေႃႈ တေလႆႈႁၼ်ဝႃႈ ၵူၼ်းၼုမ်ႇသၢဝ်ၼႆႉၵေႃႈ သူၼ်ၸႂ်ပႃးၸႂ်ပႃးဝႃႇသၼႃႇ ဢၼ်ႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းႁဝ်းၶႃႈၼႆႉၼေႃႈ သေလႄႈ ၶဝ်ႈမႃးၶေႉၶဵင်ႇပၢင်လိူၵ်ႈတင်ႈ ၵေႃႈမီးဝႆႉတင်းၼမ်ၼႆႉၼေႃႈ ဝႃႈတေပဵၼ်ၼုမ်ႇယိင်းၼုမ်ႇၸၢႆးႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီတႄႉတႄႉၼႆႉၼေႃႈ ၵေႃႈဝႃႈ ၵၢပ်ႈပၢၼ်ယၢမ်းလဵဝ် ပဵၼ်ဝႆႉၵၢပ်ႈပၢၼ်သူဝ်ႇသျႄႇဢွၼ်ႇလၢႆး ၼုမ်ႇႁၢႆးၸၢႆးယိင်းႁဝ်းၶႃႈၼႆႉၵေႃႈ တေလႆႈဝႃႈလႅတ်းၽႂ်းၼႆႉၼေႃႈ ႁူႉတၼ်းၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ႁူႉတၼ်းလွင်ႈဝၢၼ်ႈမိူင်းပိူၼ်ႈပဵၼ်ၸိူင်ႉႁိုဝ် ဝၢၼ်ႈမိူင်းႁဝ်းၶႃႈသမ်ႉပဵၼ်ဝႆႉၸိူင်ႉႁိုဝ်ယၢမ်းလဵဝ်ၼႆႉ ဢၼ်ၼႆႉၵေႃႈ တၢင်းယိူင်းဢၢၼ်း ၽူႈတႅၼ်းၽွင်းႁဝ်းၶႃႈ တီႈၶဝ်ႈမႃးၼႂ်းပၢင်လိူၵ်ႈတင်ႈပွၵ်ႈၵမ်းၼႆႉၼႆႉၼေႃႈ ၵေႃႈ ၶႂ်ႈမႃးမႄးလွင်ႈပၢႆးပိင်ႇၺႃႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈပေႃးၶိုတ်းၵၢပ်ႈၶိုတ်းပၢၼ်ၼႆႉၼေႃႈ ႁႂ်ႈပေႃးလႆႈၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ ႁႂ်ႈမၼ်းလီသေ မိူဝ်ႈၵွၼ်ႇပူၼ်ႉမႃးၼၼ်ႉၼႆႉၼေႃႈ ႁဝ်းၶႃႈပေႃးၶိုတ်းဝၢၼ်ႈပိူၼ်ႈမိူင်းပိူၼ်ႈၵႂႃႇၼႆႉၼေႃႈ ၼင်ႇႁိုဝ်ဝၢၼ်ႈမိူင်း သၼ်လွႆၸိုင်ႈတႆးႁဝ်းၶႃႈ ပေႃးတေၶိုၼ်ႈယႂ်ႇမႂ်ႇသုင်မႃး ႁႂ်ႈပေႃးၶိုတ်းၵၢပ်ႈၶိုတ်းပၢၼ် ၶိုတ်းဝၢၼ်ႈပိူၼ်ႈမိူင်းပိူၼ်ႈၵႂႃႇၼႆႉၼေႃႈ ၼင်ႇႁိုဝ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တေလႆႈမီးၵၢၼ်မီးငၢၼ်းႁဵတ်း တေဢမ်ႇလႆႈၵႂႃႇႁဵတ်းၵၢၼ်ႁဵတ်းငၢၼ်း ဝၢၼ်ႈပိူၼ်ႈမိူင်းပိူၼ်ႈ မိူၼ်ၼင်ႇယၢမ်းလဵဝ်ၼႆႉၼေႃႈ။ သင်ဝႃႈ ႁဝ်းၶႃႈမီးသုၼ်ႇလႆႈသုၼ်ႇပဵၼ်ႁင်းၶေႃ ယဝ်ႉၵေႃႈ သုၼ်ႇတႅပ်းတတ်းဝႆႉႁင်းၶေႃၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်ႉပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ဢမ်ႇပႆႇမီးသုၼ်ႇလႆႈသုၼ်ႇပဵၼ်ႁင်းၶေႃ သုၼ်ႇတႅပ်းတတ်းဝႆႉႁင်းၶေႃၼႆႉ ၵွပ်ႈၼၼ်လႄႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈၽၢတ်ႇယၢၼ်ႁိူၼ်းယေး ယဝ်ႉၵေႃႈ ၽၢတ်ႇဝၢၼ်ႈၽၢတ်ႇမိူင်းၼႆႉၼေႃႈ ၵႂႃႇယူႇဝႆႉ မိူင်းၶႄႇၵေႃႈမီးတင်းၼမ် မႃးယူႇဝႆႉၼႂ်းမိူင်းၸိုင်ႈထႆးၵေႃႈတင်းၼမ်မိူၼ်ၵၼ်ၶႃႈ။ ၵွပ်ႈၼၼ် ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈႁဝ်းၶႃႈတေမႄး ပၢႆးပိင်ႇၺႃႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီ ယဝ်ႉၵေႃႈ လွင်ႈပၢႆးမၢၵ်ႈမီးၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၵႂႃႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တၢင်းယိူင်းဢၢၼ်း ၽူႈတႅၼ်းၽွင်း ပႃႇတီႇတႆးႁဝ်းၶႃႈ ႁူဝ်သိူဝ်ၼႆႉၼေႃႈ ဢဵၼ်ဢၢၼ်းဝႆႉၸိူင်ႉၼၼ်ၼႆႉၼေႃႈ။ သင်ဝႃႈလႆႈပဵၼ်ၽူႈတႅၼ်းၽွင်း ၼႂ်းပၢင်လိူၵ်ႈတင်ႈ 2020 ၼႆႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ပလိၵ်ႈမၢၼ်ႈ တီႈဝဵင်းမိူင်းၼၢႆး တိုၵ်းယွၼ်းၶွၼ်ႇ လၢၼ်ႉၶၢႆၵုၼ်ႇယွႆႈယမ်း လႄႈ လၢၼ်ႉၶၢႆလဝ်ႈပီႇယႃႇၵူၼ်းမိူင်း ၸွမ်းဝၢၼ်ႈၼွၵ်ႈၼႃးပၢင်ႇ ႁၢဝ်ႈႁႅင်း ဝႃႈၼႆ။ မိူဝ်ႈဝၼ်းထီႉ 12 လိူၼ်ၵဝ်ႈ 2020 ၶႃႈ လိူၼ်ၵဝ်ႈလွင်ႈ 10 ၶမ်ႈ ပီတႆး 2114 ၼီႈ ပလိၵ်ႈမၢၼ်ႈ တီႈဝဵင်းမိူင်းၼၢႆး ၸိုဝ်ႈႁွင်ႉမွင်ႇၼၢႆႇ ၸၼ်ႉသွင်မႆ ၵႂႃႇတဵၵ်းၸႂ်ႉၵူၼ်းဝၢၼ်ႈယေး ၸိုဝ်ႈႁွင်ႉ ၸၢႆးထုၼ်းဢွင်ႇ ဢၼ်ပဵၼ်ၸၢဝ်းၶိူဝ်းၵလႃး ႁႂ်ႈၵဵပ်းပၼ်ၶွၼ်ႇ လၢၼ်ႉၶၢႆၵုၼ်ႇယွႆႈယမ်း လႄႈ လၢၼ်ႉၶၢႆလဝ်ႈပီႇယႃႇၵူၼ်းမိူင်း တီႈဝၢၼ်ႈပၢင်ဢူး ဢိၵ်ႇဝၢၼ်ႈယေး ဢိူင်ႇၼႃးၶၢၼ် ၸႄႈဝဵင်းမိူင်းၼၢႆး ၸႄႈတွၼ်ႈလၢင်းၶိူဝ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းၸႄႈဝဵင်းမိူင်းၼၢႆး ၵေႃႉၼိုင်ႈလၢတ်ႈၼႄဝႃႈ ပလိၵ်ႈမၢၼ်ႈ ၸိုဝ်ႈႁွင်ႉမွင်ႇၼၢႆႇ တဵၵ်းၸႂ်ႉႁႂ်ႈၸၢႆးထုၼ်းဢွင်ႇ ဢၼ်ပဵၼ်ၵူၼ်းဝၢၼ်ႈယေး ၵဵပ်းပၼ်ၶွၼ်ႇလၢၼ်ႉၶၢႆၵုၼ်ႇယွႆႈယမ်း လႄႈ လၢၼ်ႉၶၢႆလဝ်ႈပီႇယႃႇၵူၼ်းမိူင်း တီႈဝၢၼ်ႈပၢင်ဢူး ဢိၵ်ႇဝၢၼ်ႈယေး ဢိူင်ႇၼႃးၶၢၼ်ၼႆႉ ႁႂ်ႈၵဵပ်းပၼ် 1 လၢၼ်ႉလႂ် သႂ်ႇပၼ်သၢင်ႈငိုၼ်းမၢၼ်ႈၼႆႉၼေႃႈ 5000 ပျႃး ႁႂ်ႈသႂ်ႇမိူဝ်ႈလဵဝ်ၵၼ်ၼႃႇ တႃႇ 5 လိူၼ်ၼႆလႄႈ လၢၼ်ႉၶၢႆလဝ်ႈပီႇယႃႇ မီးယူႇၸဵတ်းတီႈ တီႈဝၢၼ်ႈယေးသမ်ႉ လၢၼ်ႉၶၢႆၵုၼ်ႇယွႆႈယမ်း ႁူမ်ႈပႃးတင်းလၢၼ်ႉၶၢႆလဝ်ႈပီႇယႃႇ မီးပႅတ်ႇတီႈ ႁူမ်ႈၵၼ်တင်းသွင်ဝၢၼ်ႈ ပေႃးၼႆၸိုင် လၢၼ်ႉၶၢႆ တေမီးယူႇမွၵ်ႈ 15 တီႈ ႁူမ်ႈသၢင်ႈငိုၼ်းမၢၼ်ႈ တေတူၵ်းယူႇမႅၼ်ႈ 375,000 ပျႃး။ မွင်ႇၼၢႆႇလၢတ်ႈဝႃႈ ပေႃးၵဵပ်း 2 ဝၼ်းၼႆယဝ်ႉ တေၶိုၼ်းၶဝ်ႈၵဵပ်းၼႂ်းဝၢၼ်ႈၼႃးၶၢၼ်ထႅင်ႈ ဝႃႈၼႆ။ ယၢမ်းၽွင်းတေႃႈလဵဝ်တႄႉ ၶဝ်တေၵဵပ်း ပႆႇလႆႈသဵင်ၶႃႈ။ လႆႈငိၼ်းၵူၼ်းဝၢၼ်ႈၶဝ် မၢင်ၵေႃႉလၢတ်ႈတႄႉ ၽိူဝ်ႇတႃႇတေသႂ်ႇၶွၼ်ႇပၼ်ပလိၵ်ႈမၢၼ်ႈၼၼ်ႉ တႃႇသႂ်ႇၶွၼ်ႇပၼ် သိုၵ်းတႆးႁဝ်းၶႃႈ ဢမ်ႇလီႁိုဝ်၊ သိုၵ်းတႆးႁဝ်းၶႃႈ မီးယူႇလူး ဝႃႈၼႆ။ ယင်းသိုပ်ႇလၢတ်ႈထႅင်ႈဝႃႈ ယၢမ်းၽွင်းတေႃႈလဵဝ် ၵူၼ်းတိတ်းၸပ်းၸိူဝ်ႉမႅင်း တၢင်းပဵၼ်ၶူဝ်ႊဝိတ်ႉ 2019 ၼႂ်းမိူင်းႁူမ်ႈတုမ် တူဝ်းၶိုၼ်ႈသုင်ႁႅင်းသေ ၵူၼ်းမိူင်းၵေႃႈ ဢမ်ႇၸၢင်ႈဢွၵ်ႇႁႃႁဵတ်းၵၢၼ်လီလီလႄႈ ထူပ်းတၢင်းယၢပ်ႇၽိုတ်ႇ လွင်ႈငိုၼ်းတွင်းသေဢမ်ႇၵႃး မိူဝ်ႈလဵဝ် ပလိၵ်ႈမၢၼ်ႈဝဵင်းမိူင်းၼၢႆး သမ်ႉတဵၵ်းတဵင်ယွၼ်းၶွၼ်ႇၵူၼ်းမိူင်းထႅင်ႈ ဝႃႈၼႆဢေႃႈၶႃႈ။ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်း ပလိၵ်ႈမၢၼ်ႈဝဵင်းမိူင်းၼၢႆးၼႆႉၼေႃႈ ၵေႃႈ ၸၼ်ႉသွင်မႂ်ႇၼႆႉၼေႃႈ ၵႂႃႇႁႃၵဵပ်းၶွၼ်ႇ ၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ ၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉၼေႃႈ ဝႃႈတေပဵၼ်ဝၢၼ်ႈၼႃးၶၢၼ်ၼႆႉၼေႃႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လၢၼ်ႉၶၢႆလဝ်ႈၶၢႆပီႇယႃႇ ၶၢႆၵုၼ်ႇယႃႈယမ်းၸိူဝ်းၼႆႉၼႆႉၼေႃႈ ၵေႃႈ မီးယူႇ 15 တီႈၼႆႉၼေႃႈ ယဝ်ႉၵေႃႈ တူၵ်းယူႇမႅၼ်ႈသၢင်ႈငိုၼ်း 375,000 ပျႃးၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၼမ်ယူႇမိူၼ်ၵၼ်ၶႃႈ။ ၵွပ်ႈဝႃႈ ငိုၼ်း 100,000 ၼႆႉၵေႃႈ တႃႇတေႁႃလႆႈမႃး ဢမ်ႇငၢႆႈၼႆႉၼေႃႈ။ ယႃႇဝႃႈ 150,000 ၵူၺ်းၵေႃႈ ယႃႇႁႃယၢပ်ႇဝႆႉၼႆႉၼေႃႈ မိူင်းႁူမ်ႈတုမ် မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉၼေႃႈ ၵွပ်ႈဝႃႈ လၢႆးလႆႈဢမ်ႇပေႃးမီးၼႆႉၼေႃႈ မီးလၢႆးသဵင်ႈၵူၺ်းၼႆႉၼေႃႈ။ ၵွပ်ႈၼၼ် ယၢမ်းၽွင်းတေႃႈလဵဝ်ၼႆႉၵေႃႈ မႅၼ်ႈၽွင်းၶူဝ်ႊဝိတ်ႉ 2019 တိုၵ်ႉႁၢဝ်ႈႁႅင်းဝႆႉယူႇၼႆႉၼေႃႈ။ ဢၼ်ၼႆႉ ပလိၵ်ႈမၢၼ်ႈသမ်ႉမႃး ဢထမ်ႇမတဵၵ်းတဵင် ၵဵပ်းၶွၼ်ႇတီႈၵူၼ်းမိူင်းထႅင်ႈၼႆႉၼေႃႈ။ ဢၼ်ၼႆႉၵေႃႈ ဢွၼ်ၵၼ်ထတ်းသၢင်ထတ်းသွင်တူၺ်းလီလီၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈဝႃႈ သိုၵ်းမၢၼ်ႈလႄႈ ပႃႇတီႇၵၢၼ်မိူင်းမၢၼ်ႈၼႆႉၼေႃႈ ႁဵတ်းၽွၼ်းလီၽွၼ်းၸႃႉသင် ပၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ႁႂ်ႈႁူႉႁႂ်ႈပွင်ႇၸႂ်ၵၼ်ၼႆႉၼေႃႈ။ ၵွပ်ႈၼၼ် ပၢင်လိူၵ်ႈတင်ႈ 2020 ၼႆႉ တိုၵ်ႉတေတွတ်ႇၶႅပ်းၵၢင်ၸႂ်ပၼ် ပႃႇတီႇမၢၼ်ႈၶဝ် လႄႈ ပႃႇတီႇတပ်ႉသိုၵ်းမၢၼ်ႈယူႇထႅင်ႈၶႃႈႁႃႉၼႆႉၼေႃႈ။ ဢၼ်ၼႆႉ ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢွၼ်ၵၼ် ထတ်းသၢင်ထတ်းထွင်တူၺ်းလီလီၼႆႉၼေႃႈ။ မိူၼ်ၼင်ႇလၢႆးလၢႆးသၢင်ႈ ပလိၵ်ႈမၢၼ်ႈ ဢၼ်ၼႆႉၵေႃႈ ယူႇၽၢႆႇတႂ်ႈ တပ်ႉသိုၵ်းမၢၼ်ႈၵေႃႈဝႃႈ ယူႇၽၢႆႇတႂ်ႈ လူင်ပွင်ၸိုင်ႈမၢၼ်ႈၵေႃႈဝႃႈလႆႈမိူၼ်ၵၼ်ၶႃႈ။ လၢႆးလၢႆးသၢင်ႈၵေႃႈ ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။